မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 12 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈတွၼ်ႈၼႆႉ တေဢွၼ်ဢဝ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၶဵင်ႈၶႅင် ၵူတ်ႇထတ်းႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈ ၶၢႆၶူဝ်းၶွင်လႄႈၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 3 ပီ 2025 ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈတင်ႈတႄႇမိူဝ်ႈၶၢဝ်းယၢမ်းဝၢႆးဝၼ်း တေႃႇပေႃးထိုင်ၵၢင်ၶမ်ႈၶႃႈ။ လူင်းၵူတ်ႇထတ်းၼႆႉတႄႉၵေႃႈ တေပဵၼ်တီႈ ဢိူင်ႇၶျႆးမွင်းၶူၼ်း ၸႄႈဝဵင်းမိူင်းသမုတ်ႉသႃၶွၼ်းၼႆဢေႃႈ။ ဢၼ်ၼႆႉၵေႃႈတေမီးၸဝ်ႈၼႃႈတီႈၾၢႆႇၸတ်းႁႃၵၢၼ်ငၢၼ်း ပလိၵ်ႈၾၢႆႇၽွင်းငမ်းလႄႈၸိူဝ်းၼႆႉၶႃႈ လၢႆပႃးလၢႆၾၢႆႇၶႃႈၼေႃႈ ႁူမ်ႈၵၼ်ႁေၵေႃႈ လူင်းပိုၼ်ႉတီႈၶႃႈ။ ၽိူဝ်ႇဝႃႈလူင်းပိုၼ်ႉတီႈယဝ်ႉၼႆၵေႃႈ လႆႈႁူပ်ႉထူပ်းႁၼ် ႁႅင်းၵၢၼ်ယၢၼ်မိူင်းလၵ်ႉလွမ် ႁဵတ်းၵၢၼ်မိူၼ်ၸိူင်ႉၼင်ႇဝႃႈ တူမ်ႈၼမ်ႉႁေၵေႃႈၶၢႆၼၼ်ႉၶႃႈၼႃႇၼေႃႈ။ ၼႂ်းႁၢၼ်ႉၶဝ်ၼၼ်ႉၵေႃႈ မီးႁႅင်းၵၢၼ်ယၢၼ်မိူင်းၼႆႉၶႃႈ ၶဝ်ႈမႃးၵိၼ် ၶဝ်ႈမႃးသိုဝ်ႉၵိၼ်ႁဵတ်းၼႆၼေႃႈ။ ၸဝ်ႈၼႃႈတီႈၶဝ်ၵေႃႈ တီႉၺွပ်းၼႂ်းတူတ်ႈတၢမ်တၢင်းၽိတ်း လၵ်ႉလွမ်ႁဵတ်းၵၢၼ် ဢၼ်တီႈၸဝ်ႈၵဝ်ႇဢမ်ႇလႆႈၶႂၢင်ႉႁဵတ်းတဵမ်ထူၼ်ႈၼၼ်ႉႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ပဵၼ်ႁႅင်းၵၢၼ်ယၢၼ်မိူင်းသေ ဢမ်ႇမီးသုၼ်ႇလႆႈတႃႇတေမႃးႁဵတ်းၵၢၼ်ႁင်းၵူၺ်းတူဝ်ၸဝ်ႈၵဝ်ႇ ၸိူင်ႉၼႆၶႃႈဢေႃႈ။ မၼ်းၸၢႆးၼႆႉတႄႉၵေႃႈ မီးဝတ်းဝႂ်တဵမ်ထူၼ်ႈယူႇၼၼ်ႉၼႃႇ ၵူၺ်းၼႃႇ ထုၵ်ႇၺႃးဢဝ်တၢင်းၽိတ်း ႁဵတ်းၵၢၼ် ဢမ်ႇမီးသုၼ်ႇႁေႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၶဝ်ႈၵူတ်ႇထတ်းထႅင်ႈ မူႇတီႈ 7 ဢိူင်ႇထႃႈသၢႆး ၸႄႈဝဵင်းမိူင်းသမုတ်ႉသႃၶွၼ်း တီႈၼၼ်ႈၵေႃႈ ႁူပ်ႉထူပ်းႁၼ် သႅင်ႇၶၢႆတၢင်းၵိၼ်တၢင်းယမ်ႉ တီႈၼႂ်းၵၢတ်ႇႁူင်းမႆႉဢေႃႈ။ ၵၢတ်ႇတီႈၼၼ်ႈၼၼ်ႉ မၼ်းပဵၼ်ၵၢတ်ႇ ထႆးၶဝ်တေႁွင်ႉဝႃႈ ตลาดสด ၶႃႈၼေႃႈ။ ပိုၼ်ႉတီႈတီႈၼၼ်ႈၵေႃႈ မီးႁႅင်းၵၢၼ်ယၢၼ်မိူင်း တင်းၼမ်တင်းလၢႆႁဵတ်းၼႆဢေႃႈ။ ၸဝ်ႈၼႃႈတီႈၶဝ် ႁူပ်ႉထူပ်းႁၼ် သႅင်ႇႁၢၼ်ႉၶႃႉၼႆႉ သီႇတီႈၶႃႈ။ မီးႁႅင်းၵၢၼ်ယၢၼ်မိူင်းပဵၼ်ၵူၼ်းၶၢႆ ၶၢႆတႄႉၵေႃႈပဵၼ်တၢင်းၵိၼ်ယွႆႈ တၢင်းၵိၼ်ယွႆႈႁေ သွၵ်ႈတိၼ်ၶႅပ်းတိၼ်ႁေ ၶဝ်ႈၽၵ်းမၢၼ်ႈ ၽၵ်းယိူဝ်ႈၼၢင်းၶဵဝ် ပႃးၸဵမ် ဢၼ်မူႇၸုမ်ႇ ဢၼ်ပဵၼ်ဝတ်ႉတႃးတူၵ်းထူဝ်း ဢၼ်ဝႃႈၼၼ်ႉၼႃႇၶႃႈဢေႃႈ။ ဢၼ်ၸဝ်ႈၼႃႈတီႈၶဝ်ၵေႃႈ တူၺ်းၼၼ်ႉၼႃႇၼေႃႈ ႁပ်ႉငိုၼ်းႁေ ထွၼ်ငိုၼ်းႁေ ၼႆႉ ၸီးငိုၼ်းႁေ ၶၢႆၶူဝ်းၶွင်ႁေၼႆႉ ၶူဝ်းၶွင်ၼႆႉသမ်ႉ ပဵၼ်ၶူဝ်းၶွင်တီႈဢဝ်တင်းမိူင်းႁူမ်ႈတုမ်ႁေၵေႃႈ ၶဝ်ႈမႃး ပဵၼ်ၶူဝ်းၶွင်တီႈဢမ်ႇမီးဝႂ် မိူၼ်ၸိူင်ႉဝႃႈ ၶူဝ်းၶွင်ၼႆႉ ပေႃးဝႃႈၶၢႆမိူင်းတေႃႇမိူင်းၼႆႉ မၼ်းတေမီးဝႂ် ဝႂ်သိုဝ်ႉ ဝႂ်ၶဝ်ႈမၼ်း ဝႂ်ၶွၼ်ႇမၼ်း ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼၼ်ႉႁႃႉ ၸဝ်ႈၼႃႈတီႈၶဝ်ၵေႃႈ ၵူတ်ႇထတ်းပႃးဢၼ်ၼႆႉ ႁႄႉလႆႈႁူပ်ႉထူပ်းႁၼ်ပႃး ႁႅင်းၵၢၼ်ႁူၵ်းၵေႃႉၶႃႈ။ ႁႅင်းၵၢၼ်ႁူၵ်းၵေႃႉၼၼ်ႉ ၶဝ်ယိပ်းဝႂ်ပဵၼ်ၵမ်ႇမၵွၼ်းၼၼ်ႉၼႃႇၼေႃႈ ဝႂ်ႁႅင်းၵၢၼ်ယၢၼ်မိူင်း ႁဵတ်းၼႆဢေႃႈၶႃႈ။ ထႅင်ႈၵေႃႉၼိုင်ႈသမ်ႉ ၸဝ်ႈၼႃႈတီႈၶဝ် ႁူပ်ႉထူပ်းႁၼ်ၼႆႉ မၼ်းမီးၼၢႆးၸၢင်ႈၶႃႈ မၼ်းၸင်ႇဝႃႈ ၺႃးၼၢႆးၸၢင်ႈၸႅင်ႈဢွၵ်ႇယဝ်ႉ ႁဵတ်းၸိူင်ႉၼႆဢေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇတီႉၺွပ်းတူဝ်ၸိူဝ်းၶဝ်တင်းၸဵတ်းၵေႃႉ ႁူမ်ႈပႃးၶူဝ်းၶွင်ၸိူဝ်းၼႆႉ ၵႂႃႇတီႈၸႄႈဝဵင်း တီႈလုမ်းၸႄႈဝဵင်းႁေၵေႃႈ တေပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆဢေႃႈၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ CH7 ဢွၵ်ႇဝႆႉၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ တေႁၼ်လႆႈဝႃႈ ၸဝ်ႈၼႃႈတီႈၶဝ် ပိူၼ်ႈၶဵင်ႈၶႅင်ထတ်းတႄႉတႄႉဝႃႈဝႃႈယဝ်ႉ ဢမ်ႇဝႃႈတေပဵၼ်ၸွမ်းသႅင်ႇလၢၼ်ႉ သႅင်ႇၶႃႇရႃႇဢူဝ်ႇၵေႇ ၼႂ်းၵၢတ်ႇ ႁဵတ်းၼႆ ပႃးထိုင်ၼိူဝ်ဢွၼ်ႊလၢႆႊၶႃႈၼႃႇ ဢၼ်ၸဝ်ႈၼႃႈတီႈၶဝ်ထတ်းတႄႉတႄႉယဝ်ႉၼႆ ႁဵတ်းလႄႈ မိူဝ်ႈလဵဝ်ၼႆႉ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိုတ်ႇတိုဝ်ႉတၢင်းႁႂ်ႈၵူၼ်းဝၢၼ်ႈၼႆႉ တိူင်ႇလၢတ်ႈလႆႈ မိူၼ်ၼင်ႇဝႃႈ ပေႃးဝႃႈၵႂႃႇၶၢႆၵၢတ်ႇတီႈၼိုင်ႈၼေႃႈ မီးမႄႈၵႃႉ ဢၼ်ပဵၼ်ၵူၼ်းထႆးၶဝ် ပိူၼ်ႈႁူႉဝႃႈ သႅင်ႇၼၼ်ႉပဵၼ်ႁႅင်းၵၢၼ်ၼႆ ပိူၼ်ႈၵေႃႈၸႅင်ႈၸဝ်ႈၼႃႈတီႈၶဝ်လႆႈ။ ပေႃးဝႃႈပိူၼ်ႈၸႅင်ႈယဝ်ႉ ၸဝ်ႈၼႃႈတီႈၶဝ်ၵေႃႈမႃးၵူတ်ႇထတ်းႁဵတ်းၼႆၼေႃႈ။ ဢၼ်မိူဝ်ႈလဵဝ်ၼႆႉ လႆႈႁူႉဝႃႈ ဢၼ်ပိူၼ်ႈထတ်းၼႆႉၶႃႈၼႃႇ ပေႃးဝႃႈ ၽုၺ်ႇသႅင်ႇၼိုင်ႈႁၢၼ်ႉၸႂ်ႈၶႃႈ ၶဝ်တေထတ်းဝႃႈ ၵူၼ်းၼႆႉၸွင်ႇမီးသုၼ်ႇ ၵူၼ်းၶၢႆမၼ်းၼႆႉပဵၼ်ၽႂ်။ ပေႃးမိူၼ်ၸိူင်ႉၼင်ႇဝႃႈ ၵူၼ်းၶၢႆမၼ်းၼႆႉပဵၼ်ၵူၼ်းထႆး သင် ႁဵတ်းၼႆယဝ်ႉၸႂ်ႈ ပိူၼ်ႈတေထတ်းထႅင်ႈဝႃႈ ၸွင်ႇမီးဝႂ်လၢႆႇသိၼ်ႇ တႃႇတေၶၢႆၶူဝ်း တႃႇတေၶၢႆၶူဝ်းၼႆႉ မၼ်းတေလႆႈယွၼ်းၶႂၢင်ႉႁဵတ်းၼႆၸႂ်ႈ။ ပေႃးဝႃႈမီးဝႂ်လၢႆႇသိၼ်ႇယဝ်ႉၼႆ ပိူၼ်ႈသမ်ႉတေမႃးထတ်းတူၺ်းထႅင်ႈဝႃႈ ၵူၼ်းၵႃႉတၢင်းၶၢႆတီႈဢၼ်ၶၢႆၼၼ်ႉလူး ၸွင်ႇမၼ်းၶဝ်ႈမိူင်း ၸွမ်းၼင်ႇပၵ်းပိူင်မၢႆမီႈႁႃႉၼႆၼႃႇ မၼ်းတေမီးဝႂ်ၶၢမ်ႈမိူင်းႁဵတ်းၼႆၶွင်မၼ်းၶႃႈၼေႃႈ။ ၵူၼ်းၵႃႉတၢင်းၶၢႆၼႆႉၵေႃႈ ပေႃးဝႃႈဢၼ်ၼႆႉယဝ်ႉ ပိူၼ်ႈသမ်ႉတေမႃးထတ်းတူၺ်းထႅင်ႈဝႃႈ ၵူၼ်းၵႃႉတၢင်းၶၢႆ တီႈၶၢႆမိူင်းထႆးၼႆႉ မၼ်းၵေႃႈတေလႆႈမီးပႃး တူဝ်လိၵ်ႈထႆး ဢၼ်တႅမ်ႈဝႆႉၶႃႈၼႃႇ သလၢၵ်ႇ။ ပီႈၼွင်ႉၶႃႈ ၸွင်ႇၾၢင်ႉမႅၼ်ႈ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၶွင်ႁၢင်ႈၸိူဝ်းၼႆႉမႃး ပဵၼ်ၶွင်ၼွၵ်ႈမိူင်းၼႆ မၼ်းတေမီးတူဝ်လိၵ်ႈထႆး ပွတ်းပွတ်းဢွၼ်ႇ ပိူၼ်ႈတေတႅမ်ႈၵိုၵ်းဝႆႉပႃးႁႂ်ႈၼႆၼၼ်ႉၼႃႇ။ ပိူၼ်ႈတေထၢမ် ဢၼ်ၼၼ်ႉပႃး ပေႃးယဝ်ႉၵေႃႈ ၸွင်ႇမၼ်းမႅၼ်ႈၸွမ်းၼင်ႇပိူင် ဢၼ်ပၢႆးယူႇလီၶဝ် ပိူၼ်ႈတမ်းဝၢင်းဝႆႉ ဢၼ်ဝႃႈ อย. ၼႆၼၼ်ႉႁႃႉ ၸိူင်ႉၼႆၼၼ်ႉၶႃႈၼႃႇ။ ပိူၼ်ႈၵေႃႈတေထတ်းလၢႆၸိူဝ်ႉလၢႆမဵဝ်းႁႂ်ႈၼႆဢေႃႈ။ ၵေႃႈၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉလႆႈႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢိတ်းၼိုင်ႈၶႃႈ။ ပိူင်ပဵၼ်တီႈၼႂ်းမိူင်းတႆးၶႃႈၼေႃႈ။ ၼႆႉၵေႃႈ ၸုမ်း PDF ၶႃႈ ယိုဝ်းသင်ၶၸဝ်ႈလႄႈ ၶိုၼ်းၼႄဝႃႈ ပဵၼ်ၵူၼ်းပၼ်ၶၢဝ်ႇသိုၵ်းမၢၼ်ႈ ဝႃႈၼင်ႇၼႆ။ ပူၼ်ႉမႃးမိူဝ်ႈဝၼ်းထီႉ 9 လိူၼ်ထူၼ်ႈ 3 ပီ 2025 ၸုမ်းသိုၵ်း PDF ဢွၵ်ႇမႃးယွမ်းႁပ်ႉဝႃႈ လွင်ႈလႆႈယိုဝ်းၸဝ်ႈသြႃႇ ထမ်ႇမသႃႇရ လႄႈ ၸၢႆးပီး တီႈဝတ်ႉဝၢၼ်ႈဢုမ်ႇတိုင်း ၸႄႈဝဵင်းၾၢႆၶုၼ်ၼၼ်ႉ ၸိုဝ်ႈၸႂ်ႈတႄႉယူႇ။ ၵေႃႉယိုဝ်းၼၼ်ႉပဵၼ် မွင်ႇပလၢတ်ႈ မွင်ႇပလၢတ်ႈ ဢႃႇယုလႆႈ 29 ပီ။ ၸွမ်းၼင်ႇမွင်ႇပလၢတ်ႈလၢတ်ႈၼႄတႄႉၵေႃႈ ၸဝ်ႈသြႃႇၼႆႉ ပဵၼ်ၵူၼ်းသူင်ႇၶၢဝ်ႇပၼ်သိုၵ်းမၢၼ်ႈ ပေႃးယဝ်ႉၵေႃႈ ႁူၺ်းသူၼ်းၵူၼ်းမိူင်းဝဵင်းၾၢႆၶုၼ် ၸိူဝ်းပၢႆႈၽေးၼၼ်ႉ ႁႂ်ႈပွၵ်ႈယူႇၶိုၼ်း ႁိူၼ်းၽႂ်ႁိူၼ်းမၼ်းၼႆႁေၵေႃႈ လႆႈထဵင်မေႃးၵၼ်သေ မွင်ႇပလၢတ်ႈဢမ်ႇထိင်းၸႂ်လႆႈ လႆႈလၼ်ႇၵွင်ႈၵႂႃႇ။ မိူဝ်ႈလဵဝ်ယူႇတီႈၽူႈမီးပုၼ်ႈၽွၼ်းၶဝ် လႆႈၵုမ်းထိင်းဝႆႉတူဝ် မွင်ႇပလၢတ်ႈယဝ်ႉဝႃႈၼႆ။ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄဝႃႈ ၸဝ်ႈသြႃႇလႄႈတၵႃႇမၼ်းၸဝ်ႈၼႆႉ ပဵၼ်ၵူၼ်းမီးၼမ်ႉၸႂ် ၸွႆႈထႅမ်ၵူၼ်းတင်းၼမ်တင်းလၢႆလႄႈ ဢမ်ႇၵဵဝ်ႇၶွင်ႈၵၼ်တင်းသိုၵ်းမၢၼ်ႈသေဢိတ်း။ ၵွပ်ႈပိူဝ်ႈၸဝ်ႈသြႃႇဢမ်ႇၸၢင်ႈလုၵ်ႉမႃးလၢတ်ႈသင်လႆႈၶိုၼ်းယဝ်ႉလႄႈ ၸုမ်းသိုၵ်း PDF ၶဝ်ၸင်ႇဢဝ်လွင်ႈတၢင်းၸိူဝ်းၼၼ်ႉ ပူဝ်ႉသႂ်ႇတီႈၸဝ်ႈသြႃႇၵူၺ်း။ သင်ဝႃႈၸဝ်ႈၶဝ်မီးတၢင်းၽိတ်းတႄႉၼႆၸိုင် ထုၵ်ႇလီႁွင်ႉၵႂႃႇၸႅတ်ႈထၢမ်လီလီလႄႈ ၼႆႉသမ်ႉ ၸႂ်ယႂ်ႇၵွင်ႈၵၢင်ႇဢၼ်မီးၼႂ်းမိုဝ်းသေၵေႃႈ ဢဝ်ၵွင်ႈယိုဝ်းၸဝ်ႈသြႃႇပဵၼ်ပႅတ်ႇၵမ်းဝႃႈၼင်ႇၼႆ။ ၵဵဝ်ႇၵပ်းလူၺ်ႈလွင်ႈၸဝ်ႈသြႃႇ ထမ်ႇမသႃႇရလႄႈ ၸၢႆးပီး ထုၵ်ႇၺႃးယိုဝ်းတၢႆၼႆႉ တၢင်းၾၢႆႇသင်ၶၸဝ်ႈ ဢိၵ်ႇပႃးၸုမ်းႁဵတ်းၵၢၼ် ၼႂ်းတူင်ႇဝူင်းၵူၼ်းတႆးလၢႆလၢႆၸုမ်းၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇသၢၼ်ၶတ်းလၢႆးႁဵတ်းသၢင်ႈၶွင်ၸုမ်း PDF ဢၼ်မီးၼႂ်းၸႄႈဝဵင်းၾၢႆၶုၼ်ၼႆဢေႃႈ။ ၸဝ်ႈသြႃႇထမ်ႇမသႃႇရ ဢမ်ႇၼၼ် ၸဝ်ႈယွမ် တၵႃႇမၢင်ၸိူဝ်းတေႁွင်ႉဝႃႈ ၸဝ်ႈသြႃႇဢူးပဵင်ႇ မီးဢႃႇယု 47 ပီ ဝႃႇတေႃႇၸဝ်ႈမီး 27 ဝႃႇလႄႈ ၸၢႆးပီးသမ်ႉ ဢႃႇယုမီးမွၵ်ႈ 40 ပီ ၸိူဝ်းၼႆႉပဵၼ်တၵႃႇၸမ်ၸႂ်ၸဝ်ႈသြႃႇဝႃႈၼင်ႇၼႆ။ ၶေႃႈမုၼ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ဢွၵ်ႇဝႆႉၼႆၶႃႈဢေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈမႃးႁႅင်းဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉႁဵတ်းၼႆၶႃႈၼေႃႈ။ ပိူင်ပဵၼ်တီႈဝဵင်းၾၢႆၶုၼ်ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶၢဝ်ႇငၢဝ်းၶိုၵ်ႉတွၼ်းၵူႈမိူဝ်ႈဝၼ်းၼၼ်ႉၶႃႈ ၵေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ လႆႈႁၼ်မႅၼ်ႈၶၢဝ်ႇႁူဝ်ၼႆႉယဝ်ႉၵေႃႈ ပဵၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ဢမ်ႇၸၢင်ႈဝႃႈႁိုဝ်ယဝ်ႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ဢၼ်ၸႂ်ဢမ်ႇလီၸွမ်းၼႆၶႃႈၼေႃႈ။ ပိူင်ပဵၼ်လွင်ႈႁၢဝ်ႈႁၢဝ်ႈၵႅမ်ႉၵႅမ်ႉ တီႈၵိူတ်ႇၶိုၼ်ႈၼႆၶႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၶႃႈ ၾၢင်ႉယူႇၾၢင်ႉၵိၼ်ၵၼ် ႁႂ်ႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။